မႂ်ႇသုင်ၶႃႈ မိူဝ်ႈၼႆႉတေမႃးသွၼ် ပိုတ်ႇတူဝ်ဢၢၼ်ႇလိၵ်ႈထႆး ၼႂ်းၾူၼ်းမိုဝ်းထိုဝ်ၼႆႉၶႃႈၼေႃႈ။ သမ်ႇလပ်ႉၵူၼ်းတီႈဢမ်ႇမေႃဢၢၼ်ႇလိၵ်ႈထႆးၼႆႉၶႃႈၼေႃႈ။ ႁဝ်းၵေႃႈပဵၼ်ၵူၼ်းတီႈဢမ်ႇၵဵင်ႇလိၵ်ႈထႆးၼႃႇ တႄႇၵေႃႈမၢင်ဢၼ်ၵေႃႈဢၢၼ်ႇလႆႈ မၢင်ဢၼ်ၵေႃႈဢမ်ႇဢၢၼ်ႇလႆႈ ၸိူင်ႉၼၼ်ၼေႃႈ။ တူဝ်ၸွႆႈႁဝ်းၵေႃႈၶိုဝ်းတူဝ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၸွႆႈလႆႈ เมื่อแฟนบอกเลิก สิ่งแรกที่คุณทำคือ မၢင်တူဝ် သင်ဝႃႈႁဝ်းဢမ်ႇမေႃၼႆၵေႃႈ ႁဝ်းၵေႃႈၸႂ်ႉတူဝ်ၼႆႉၸွႆႈၼႆႉၶႃႈၼေႃႈ။ ဢေႃႈၶႃႈ သမ်ႇလပ်ႉၽႂ်တီႈၶႂ်ႈႁူႉၼႆၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼႃႇ။ ၵွၼ်ႇၵႂႃႇတူၺ်း ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉ ဢွမ်ႇၶမ်း ၶျႅၼ်ႇၼႄႇ ၽွင်ႈၶႃႈၼႃႇ။ တေမီးလွင်ႈလၢဝ်းလီလီသေ မႃးမွၵ်ႇပၼ်ၼႆႉၶႃႈၼေႃႈ။ ဢၼ်တၢင်းသုတ်း ႁဝ်းၵေႃႈၶဝ်ႈမႃးၼႂ်းၵၢၼ်တင်ႈၶႃႈၼေႃႈ။ ဢေႃႈၶႃႈ မႃးတီႈၵၢၼ်တင်ႈၶႃႈ လႄႈၵေႃႈမႃးတီႈ ၵၢၼ်တင်ႈၶႃႈ เพิ่มเติม ၼႆႉၶႃႈၼေႃႈ ထႅဝ်ၼႆႉၼႃႇ။ ႁဝ်းၵေႃႈၵူတ်းၶဝ်ႈၵႂႃႇၵႃႈၼႆႈ ၵူတ်းၶဝ်ႈမႃးၵႃႈၼႆႈ လႄႈၵေႃႈၶဝ်ႈၵႂႃႇတီႈ ၵၢၼ်ၶဝ်ႈထိုင်ၼႆႉၶႃႈၼေႃႈ။ ၵၢၼ်ၸွႆႈသမ်ႇလပ်ႉၵၢၼ်ၶဝ်ႈထိုင်ၼႆႉၶႃႈၼေႃႈ။ ဢၼ်ၼႆႉၼႃႇ ၼႆႉၼႃႇ ႁဝ်းၵေႃႈၵူတ်းၶဝ်ႈၵႂႃႇၵႃႈၼႆႈ ၵူတ်းၶဝ်ႈမႃးၵႃႈၼႆႈ ႁဝ်းၵေႃႈမႃးႁႃ เลือกเพื่อให้อ่าน ၼႆႉ ႁဝ်းၵေႃႈၵူတ်းၶဝ်ႈၵႂႃႇတီႈၼႆႈၼေႃႈ။ လႄႈၵေႃႈႁဝ်းၵေႃႈမႃးပိုတ်ႇဝႆႉတူဝ်ၼႆႉၶႃႈၼႃႇ ငၢႆႈငၢႆႈၵူၺ်းၶႃႈ။ ၼႆႉၼႃႇ သူမ်မုတ်ႉဝႃႈႁဝ်းပိၵ်ႉ တီႈတူဝ်တီႈႁဝ်းဢၢၼ်ႇမိူဝ်ႈၵႆႈ မၼ်းၵေႃႈတေမီးယူႇၼႆႉၼေႃႈ ဢၼ်တီႈပဵၼ်ႁၢင်ႈၵူၼ်းတီႈၼႆႈၼႃႇ။ သင်ၸိူဝ်ႉႁဝ်းမႃးပိုတ်ႇဝႆႉတူဝ်ၼႆႉၼႆ မၼ်းၵေႃႈတေ ဢၼ်ၼႆႉဢွၵ်ႇမႃးၶႃႈ ဢွၵ်ႇမႃးႁႂ်ႈႁဝ်းတဵၵ်းလႄႈၵေႃႈဢၢၼ်ႇၼေႃႈၶႃႈၼေႃႈ။ ႁဝ်းၵေႃႈတဵၵ်းတီႈၼႆႈၵမ်းၼေႃႈ ႁဝ်းၵေႃႈမႃးတဵၵ်းတီႈဢၼ်ႁဝ်းလူဝ်ႇဢၢၼ်ႇၼႆႉၼေႃႈ ထႅဝ်လိၵ်ႈတီႈဢၼ်ႁဝ်းႁႂ်ႈမၼ်းဢၢၼ်ႇၼၼ်ႉၼႃႇၼေႃႈ။ မၼ်းၵေႃႈတေလႆႈၵႃႈၼႆႉၼေႃႈ။ การบนหน้าจอเพื่อฟังระบบอ่านออกเสียงรายการนั้นได้ เริ่มบริการเลือกเพื่อให้อ่าน จากนั้นคุณจะทำดังต่อไปนี้ได้ ဢၼ်ၼႆႉ မၼ်းၵေႃႈပႃးမႃးၼႆႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႂ်ႈမၼ်းယုတ်းၼႆၵေႃႈ ႁဝ်းၵေႃႈမႃးၵူတ်းတီႈတူဝ်လႅင်လႅင်ၼႆႉၼေႃႈ တီႈတူဝ်လႅင်လႅင်ၼႆႉၼႃႇ။ ဢၼ်ၼႆႉႁဝ်းသႃမၢတ်ႈ ၶယၢပ်ႇလႆႈၼႃႇ။ မိူၼ်ၸိူင်ႉဝႃႈႁဝ်းၶႂ်ႈဝႆႉမုမ်းလႂ်ၼႆၵေႃႈ မိူၼ်ၸိူင်ႉႁဝ်းၶႂ်ႈဝႆႉၵႃႈၼႆႉၼႆၵေႃႈလႆႈၼေႃႈ။ မိူၼ်ၸိူင်ႉႁဝ်းၶႂ်ႈမႃးဝႆႉၵႃႈၼႆႉၼႆၵေႃႈလႆႈ ႁဝ်းသႃမၢတ်ႈၶယၢပ်ႇလႆႈၼႃႇ။ မၼ်းၵေႃႈတေပႃးမႃးၼႆႉၼႆၶႃႈၼေႃႈ။ ၵမ်းၼႆႉႁဝ်းဢွၵ်ႇၵႂႃႇဢၢၼ်ႇတူၺ်းၼေႃႈ။ မိူၼ်ၸိူင်ႉဝႃႈပိူၼ်ႈၽူတ်ႉလူင်းၽဵတ်ႉဝႃႈ ႁဝ်းဢၢၼ်ႇဢမ်ႇဢွၵ်ႇၸိူင်ႉၼၼ် ႁဝ်းၶႂ်ႈဢၢၼ်ႇၸိူင်ႉၼၼ်ၼေႃႈ။ မိူၼ်ၸိူင်ႉဝႃႈႁဝ်းၶဵၼ်ၸူးပိူၼ်ႈ ႁဝ်းၶႂ်ႈဢၢၼ်ႇဝႃႈမၼ်းပီႇပီႇႁႃႉၼႆၸိူင်ႉၼၼ်ၼေႃႈ။ သူမ်မုတ်ႉဝႃႈၼႆၼိုင်ႈလႃႇ ဢၼ်ၼႆႉႁဝ်းၶႂ်ႈဢၢၼ်ႇဝႃႈမၼ်းဝႃႈႁိုဝ်ဢေႈၼႆ ႁဝ်းၵေႃႈမႃးၵူတ်းတီႈတူဝ်ၵူၼ်းၼႆႉၶႃႈၼႃႇ။ ၵူတ်းတီႈတူဝ်ၵူၼ်းၼၵ်ႉတႆးၼႆႉ မၼ်းၵေႃႈတေၶိုၼ်ႈမႃး ႁဝ်းၵေႃႈမႃးတႄႇတီႈထႅဝ်ၼႃႇ ႁဝ်းၶႂ်ႈဢၢၼ်ႇၼေႃႈ။ မၼ်းၵေႃႈပႃးမႃးၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႂ်ႈယုတ်းၼႆၵေႃႈ ႁဝ်းၵေႃႈၵူတ်းတူဝ်ၼႆႉၶႃႈၼေႃႈ။ ၵေႃႈလဵပ်ႈလွႆးၶႃႈၼေႃႈ။ တီႈၼွင်ႉဢွမ်ႁဵတ်းၼႄၼႆႉ တေပဵၼ် ဢူဝ်ႇပူဝ်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ယိပ်းၾူၼ်းဢီႈသင်ဝႆႉၼႆၵေႃႈ ၸၢမ်းၵႂႃႇႁဵတ်းတူၺ်းၶႃႈၼေႃႈ။ ဢၼ်တီႈၶဝ်မၼ်းၼၼ်ႉၵေႃႈ သင်ၸိူဝ်ႉဝႃႈဢမ်ႇလႆႈၸႂ်ႉ ဢူဝ်ႇပူဝ်ႇ ၼႆၵေႃႈ မၼ်းတေၶၢႆႉၶၢႆႉၵၼ်ၶႃႈၼႃႇ။ ဢေႃႈၶႃႈ လွင်းၵႂႃႇႁဵတ်းတူၺ်းၶႃႈၼႃႇ။ သင်ၸိူဝ်ႉဝႃႈၵဵဝ်ႇၶလိပ်ႉၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဝႆႉၽွင်ႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။